မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 7 လိူၼ်ထူၼ်ႈ 3 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း လွင်ႈတူင်ႉၼိုင်ၶႄႇ ၵဵဝ်ႇလူၺ်ႈလွင်ႈပွတ်းဝၼ်းဢွၵ်ႇၵၢင် လႆႈႁူႉဝႃႈ ဢိင်ၼိူဝ်ပဵၼ်ပၼ်ႁႃပတိၶၢတ်ႈ တၢင်းပွတ်းဝၼ်းဢွၵ်ႇၵၢင်သေ တိူဝ်ႉၶိူၵ်ႈၶႄႇယူႇလၢႆလၢႆပၢႆး လိူဝ်သေၼၼ်ႉၵေႃႈ ႁဵတ်းႁႂ်ႈၶႄႇၼႆႉ လႆႈၼႃႈတႅၵ်ႇပႃးၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈသင်လႄႈပဵၼ်ၸိူင်ႉၼၼ်ၼႆ ႁဝ်းၶႃႈမႃးႁပ်ႉထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈၼေႃႈ။ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈၶၢၼ်ပၢၵ်ႇႁွင်ႈၵၢၼ်လူင်ၾၢႆႇၼွၵ်ႈမိူင်း မိူင်းၶႄႇ လႆႈဢွၵ်ႇမႃးလၢတ်ႈဝႃႈ ၶႄႇတေႁဵတ်းၵၢၼ်ႁူမ်ႈမိုဝ်းၵၼ်တင်း လၢႆပႃႈလၢႆၾၢႆႇ ႁူမ်ႈပႃးထိုင်ၾၢႆႇၵဵဝ်ႇၶွင်ႈၵမ်းသိုဝ်ႈ ပိူဝ်ႈတႃႇတေၵႄႈလိတ်ႈလွင်ႈၶွင်ႉၶမ်ပၼ်ႁႃပတိၶၢတ်ႈ ဢၼ်ပဵၼ်ဝႆႉယူႇတၢင်းပွတ်းဝၼ်းဢွၵ်ႇၵၢင်ၼႆဢေႃႈ။ ၼႆႉၵေႃႈတေလႆႈဝႃႈပဵၼ်လွင်ႈတူင်ႉၼိုင် ဢၼ်လီၶဝ်ႈၸႂ်လႄႈ လီပၵ်းတႃတူၺ်းၼႆၶႃႈဢေႃႈ။ တၢင်းၾၢႆႇၶႄႇၼႆႉ လႆႈမွပ်ႈမၢႆႁႂ်ႈ ၸွႆႉၸုၼ် ပေႃးဢွၵ်ႇသဵင်ၽိတ်းၶႂၢင်းပၼ်ဢိတ်းၼိုင်ႈၶႃႈ။ ၼႆႉၵေႃႈပဵၼ်ၽူႈတႅၼ်းၶိုၵ်ႉတွၼ်း လူင်ပွင်ၸိုင်ႈၶႄႇ ဢၼ်မီးလွင်ႈလူင်ႉလႅၼ်ႇ ၾၢႆႇပွတ်းဝၼ်းဢွၵ်ႇၵၢင်ၼႆႉမႃး ၸဵမ်မိူဝ်ႈပီ 2019 ၼၼ်ႉ ဢွၵ်ႇၶၢဝ်းတၢင်းၵႂႃႇတီႈပွတ်းဝၼ်းဢွၵ်ႇၵၢင်ၼႆႉ ဝႆးဝႆးၼႆႉၼႆဢေႃႈ။ ယိူင်းဢၢၼ်းလူင်ပွၵ်ႈၵမ်းၼႆႉတႄႉၵေႃႈၼႆ ၶႄႇတႄႉၵေႃႈ ၶႂ်ႈႁႂ်ႈပၢင်တိုၵ်းၼႆႉ ၵိုတ်းဝႆးဝႆးၶႃႈ။ ပေႃးယဝ်ႉၵေႃႈ ပိူဝ်ႈတႃႇၸွႆႈဢုပ်ႇဢူဝ်း ၼင်ႇႁိုဝ်ပၢင်တိုၵ်းၼႆႉ တေဢမ်ႇလႆႈတိူဝ်းၶႂၢၵ်ႈၵႂႃႇ ပဵၼ်လၢႆလၢႆမိူင်း ၸိူင်ႉၼႆဢေႃႈ။ ထႅင်ႈတွၼ်ႈၼိုင်ႈၶႃႈ ၶႄႇၶဝ်ၼႆႉၵေႃႈ လၢတ်ႈဝႃႈ ပၢင်တိုၵ်းဢၼ်ဝႃႈၼႆႉ မၼ်းဢမ်ႇၸႂ်ႈသဵၼ်ႈတၢင်းဢွၵ်ႇ လႄႈ ၶႂ်ႈႁႂ်ႈလၢႆလၢႆၾၢႆႇၶႃႈၼေႃႈ ဢမ်ႇဝႃႈတေပဵၼ်ဢမေႇရိၵၢၼ်ႇႁႃႉ ဢိတ်ႇသရေး လႄႈ ဢီႇရၢၼ်းၼႆႉ ဢုပ်ႇဢူဝ်းၵၼ် လူၺ်ႈလၢႆးငမ်းယဵၼ်သေၵေႃႈ ၵႄႈလိတ်ႈပၼ်ႁႃပတိၶၢတ်ႈၵႂႃႇ ၵိုတ်းတိုၵ်းၵၼ်ဝႆးဝႆးၼႆၶႃႈဢေႃႈ။ ႁဝ်းၶႃႈမႃးတူၺ်းထႅင်ႈတွၼ်ႈၼိုင်ႈၶႃႈ ပိူဝ်ႈတႃႇၵႅတ်ႇၵင်ႈ လွင်ႈပၢႆးမၢၵ်ႈမီးၶွင်ၶႄႇ ၸိူင်ႉၼႆၶႃႈဢေႃႈ။ ၶႄႇၼႆႉ တေလႆႈဝႃႈပဵၼ်ၽူႈတီႈဢၼ်ဢဝ်ၼမ်ႉမၼ်းလုၵ်ႉတီႈပွတ်းဝၼ်းဢွၵ်ႇၵၢင်ႁေ ၶဝ်ႈမႃးတီႈဝၢၼ်ႈမိူင်းတူဝ်ၸဝ်ႈၵဝ်ႇၼႆႉ ၼမ်သုတ်းမိူင်းၼိုင်ႈၶႃႈ။ ပေႃးဝႃႈပဵၼ်ပၼ်ႁႃပတိၶၢတ်ႈ ပွတ်းတွၼ်ႈပုၼ်ႉၼႆၵေႃႈ တိူဝ်ႉၶိူၵ်ႈတေႃႇပၢႆးမၢၵ်ႈမီးၶႄႇၵမ်းသိုဝ်ႈယဝ်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈတွၼ်ႈၼိုင်ႈ ဢွၼ်ၼႃႈတီႈတေသူင်ႇၽူႈတႅၼ်းၶိုၵ်ႉတွၼ်းၵႂႃႇၼႆႉၶႃႈ တၢင်းၾၢႆႇၽွင်းလူင်ၾၢႆႇၼွၵ်ႈမိူင်း မိူင်းၶႄႇၼေႃႈ ၵေႃႈလႆႈသိုပ်ႇၾူၼ်းၵႂႃႇၸူး လၢႆလၢႆမိူင်း ဢမ်ႇဝႃႈတေပဵၼ် ရတ်ႉသျႃး ဢီႇရၢၼ်း ဢိတ်ႇသရေး သႃႇဢူႇတီႇဢႃႇရေႇပီးယႃး လႄႈတင်းၾရင်ႇသဵတ်ႈ ၸိူဝ်းၼႆႉၶႃႈ ပိူဝ်ႈတႃႇၸွႆႈဢုပ်ႇၸွႆႈဢူဝ်း ၼင်ႇႁိုဝ်ပၼ်ႁႃပတိၶၢတ်ႈၼႆႉ သမ်ႉပေႃးတေၸၢင်ႈၵိုတ်းတိုၵ်း ၸိူင်ႉၼႆၶႃႈဢေႃႈ။ တွၼ်ႈတႃႇလူင်ပွင်ၸိုင်ႈၶႄႇၶႃႈ ၶဝ်ၵေႃႈမီးလွင်ႈမႆႈဢူၵ်းမႆႈၸႂ် တႄႉတႄႉဝႃႈဝႃႈၶႃႈဢေႃႈ။ ဢိင်ၼိူဝ်ပိူင်ပဵၼ်ပွၵ်ႈၵမ်းၼႆႉၶႃႈၼႃ တေလႆႈဝႃႈမႆႈၸႂ်ၸၼ်ႉသုင်သုတ်းၵေႃႈဝႃႈလႆႈၶႃႈ။ ယွၼ်ႉဝႃႈမၼ်းတေတိူဝ်ႉၶိူၵ်ႈတေႃႇလွင်ႈမၼ်ႈၵိုမ်းၼိမ်သဝ်းမိူင်းၶႄႇၵူၺ်းဢမ်ႇၵႃးၼႃ မၼ်းတေႁဵတ်းႁႂ်ႈသၼ်ႇၶွၼ်း ၼႂ်းတွၼ်ႈၶွင်ပၢႆးမၢၵ်ႈမီး ႁဵတ်းၸိူင်ႉၼႆပႃးထႅင်ႈလူးၵွၼ်ႇ တေၸၢင်ႈတိူဝ်ႉၶိူၵ်ႈႁႅင်းတႄႉတႄႉ ၵဵဝ်ႇလူၺ်ႈလွင်ႈၶူင်သၢင်ႈ လွင်ႈၶိုၼ်ႈယႂ်ႇမႂ်ႇသုင်ဝႃႈ လွင်ႈပၢႆးမၢၵ်ႈမီးႁႃႉ သင်ဝႃႈၸိူဝ်းၼႆႉ ႁဵတ်းၸိူင်ႉၼႆၶႃႈၼႆႉၼႃ။ ယွၼ်ႉၵွပ်ႈပိူဝ်ႈသင်လႄႈ ၶႄႇၶဝ်မႆႈၸႂ်သုင်သုတ်းလႃႇ ပေႃးဝႃႈၼႆၸိုင် ၶေႃႈထီႉၼိုင်ႈၶႃႈ ၶႄႇၼႆႉဢဝ်ၼမ်ႉမၼ်းဢၼ်လုၵ်ႉမႃးတီႈပွတ်းဝၼ်းဢွၵ်ႇၵၢင် ၼႆႉၶဝ်ႈမိူင်းၶဝ်ၼႆႉၶႃႈၼႃ ႁူဝ်ပၢၵ်ႇလႂ် 50% လူးၵွၼ်ႇယဝ်ႉ ၸိူင်ႉၼႆၶႃႈဢေႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ၼမ်ႉမၼ်းဢၼ်မီးဝႆႉယူႇတီႈၼႂ်းမိူင်းၶႄႇၼႆႉ မၼ်းၵေႃႈဢမ်ႇၸၢင်ႈၸႂ်ႉတိုဝ်းလႆႈၼင်ႇၵုမ်ႇထူၼ်ႈပဵင်းပေႃး ႁဵတ်းၸိူင်ႉၼႆလႄႈ ၶႄႇၶဝ်ၼႆႉၵေႃႈလႆႈဢဝ်ၼမ်ႉမၼ်းတၢင်းပွတ်းဝၼ်းဢွၵ်ႇၵၢင်ၼႆႉ ၶဝ်ႈမႃး ၼမ်ႉမၼ်းၸိူဝ်းၼႆႉသမ်ႉၼႆႉ မၼ်းလႆႈလတ်းၽၢၼ်ႇတီႈဝွင်ႇၵႅပ်ႈႁေႃႇမုတ်ႉ ႁဵတ်းၸိူင်ႉၼႆၼႆႉ မိူဝ်ႈလဵဝ်ဢီႇရၢၼ်းၶဝ်ၵေႃႈပိုၼ်ၽၢဝ်ႇပိၵ်ႉၵႂႃႇယဝ်ႉၶႃႈၼႃ ဝွင်ႇၵႅပ်ႈတီႈၼႆႈၼႆႉၶႃႈ။ ပေႃးဝႃႈၶၼ်ၼမ်ႉမၼ်းၼႆႉ မၼ်းၶိုၼ်ႈၵႃႈၶိုၼ်ႈၶၼ်မၼ်းယဝ်ႉ ပေႃးဝႃႈၼႆၸိုင်ၼႆ ႁူင်းၵၢၼ်ႁူင်းငၢၼ်းယႂ်ႇယႂ်ႇလူင်လူင် တီႈၼႂ်းမိူင်းၶႄႇၶႃႈၼႃ ဢမ်ႇဝႃႈတေပဵၼ် ႁူင်းၵၢၼ်ႁဵတ်းဢွၵ်ႇလဵၵ်းဝႃႈ ပီႇတြူဝ်ႇၶေႇမီႇဝႃႈ သီႇမႅၼ်ႉဝႃႈ သင်ဝႃႈ ႁဵတ်းၸိူင်ႉၼႆ ၶဝ်ၵေႃႈဢမ်ႇၶႂ်ႈၶၢမ်ႇလႆႈၼၼ်ႉၶႃႈၼႃ။ ႁူင်းၵၢၼ်ႁူင်းငၢၼ်းမၢင်တီႈၵေႃႈ ထိုင်တီႈၵႃႈလႆႈလူတ်းယွမ်းလွင်ႈၶူင်သၢင်ႈႁဵတ်းဢွၵ်ႇဝႃႈ သင်ဝႃႈ ႁဵတ်းၸိူင်ႉၼႆ မၼ်းၵေႃႈတေတိူဝ်ႉၶိူၵ်ႈပႃးလွင်ႈၵူၼ်းႁဵတ်းၵၢၼ်ႁႃႉ သင်ႁႃႉ ႁဵတ်းၸိူင်ႉၼႆၸွမ်းမႃးၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈတွၼ်ႈၼိုင်ႈၶႃႈ ဢၼ်ၶႄႇမႆႈၸႂ်ၼႆႉသမ်ႉၼႆ လွင်ႈတီႈဢၼ်ဢမေႇရိၵၢၼ်ႇလႄႈတင်းဢိတ်ႇသရေး ၶဝ်ပိုတ်ႇတိုၵ်းဢီႇရၢၼ်းပွၵ်ႈၵမ်းၼႆႉ လူၺ်ႈတီႈဢမ်ႇၽၢၼ်ႇ လွင်ႈဢုပ်ႇဢူဝ်းလွင်ႈမၼ်ႈၵိုမ်း UN ႁေၵေႃႈ ႁဵတ်းႁႂ်ႈႁၼ်ဝႃႈ လွင်ႈမၢႆမီႈ လူၵ်ႈဝႃႈသင်ဝႃႈၸိူင်ႉၼႆၼႆႉ မၼ်းမီးယဝ်ႉႁႃႉ မၼ်းပဵၼ်ပၢႆးလႅၵ်ႈလၢႆႈၵႂႃႇယဝ်ႉႁႃႉ ႁဵတ်းၸိူင်ႉၼႆၶႃႈၼႄႇ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ လွင်ႈၸမ်ၸႂ် ၶႄႇလႄႈတင်းဢီႇရၢၼ်း။ ၶႄႇၼႆႉ ၶဝ်ၵေႃႈမီးလွင်ႈၸမ်ၸႂ်တီႈလီတေႃႇၵၼ်တင်းဢီႇရၢၼ်းၼႆႉ မႃးၶၢဝ်းတၢင်းႁိုင် 25 ပီၸိူဝ်းၼႆႉၶႃႈ။ သင်ဝႃႈဢီႇရၢၼ်းထုၵ်ႇၺႃးပိုတ်ႇတိုၵ်း ဢမ်ႇၼၼ်ၵေႃႈ ဢီႇရၢၼ်းၼႆႉ လူမ်ႉၸူမ်ၵႂႃႇ ပေႃးဝႃႈၼႆၸိုင်ၼႆ တွၼ်ႈတႃႇၶႄႇတေတိူဝ်းၶႂၢၵ်ႈဢႃႇၼႃႇၸၵ်ႉ ၼႂ်းပွတ်းတွၼ်ႈၸႄႈပူၼ်ႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈၼင်ႇ ႁၢဝ်ႈႁၢဝ်ႈႁႅင်းႁႅင်းယဝ်ႉၼႆဢေႃႈ။ မႃးထႅင်ႈတွၼ်ႈၼိုင်ႈၶႃႈ ၶႄႇၶဝ်ၼႆႉၵေႃႈ မႆႈဢူၵ်းမႆႈၸႂ် ၵဵဝ်ႇၵပ်းပႃးလွင်ႈၽဝၸၢတ်ႈပၢၼ် ၵူၼ်းဝၢၼ်ႈၵူၼ်းမိူင်းၶဝ် ယွၼ်ႉၵွပ်ႈပိူဝ်ႈဝႃႈ ၵူၼ်းၶႄႇၼႆႉၵေႃႈ မီးဝႆႉယူႇလၢႆတီႈလၢႆတၢင်း ပေႃးဝႃႈပဵၼ်ပၼ်ႁႃပတိၶၢတ်ႈ လၢႆတီႈလၢႆမိူင်းၼႆႉၵေႃႈ မၼ်းၵေႃႈၸၢင်ႈတိူဝ်ႉၶိူၵ်ႈတေႃႇၵူၼ်းဝၢၼ်ႈၵူၼ်းမိူင်းၶဝ် ႁဵတ်းၼႆဢေႃႈ။ ပႄႉသမ်ႉဝႃႈ ၶႄႇတေမီးၼမ်ႉမၼ်းၵဵပ်းဝႆႉၼမ် ဝႃႈၼႆသေတႃႉၵေႃႈ လႆႈႁူႉဝႃႈ ၼမ်ႉမၼ်းဢၼ်ၶႄႇၶဝ်ၵဵပ်းဝႆႉၼႆႉၶႃႈၼႃႇ မၼ်းၸၢင်ႈၸႂ်ႉတိုဝ်းလႆႈမွၵ်ႈ 108 ဝၼ်းၼႆဢေႃႈ။ သင်ဝႃႈပၼ်ႁႃပတိၶၢတ်ႈ တၢင်းပွတ်းဝၼ်းဢွၵ်ႇၵၢင်ၼၼ်ႉ မၼ်းႁိုင်ၼၢၼ်းပူၼ်ႉ 3 လိူၼ်ၵႂႃႇ ပေႃးဝႃႈၼႆၸိုင်ၼႆ ၵေႃႈၸၢင်ႈလႆႈႁပ်ႉၽွၼ်းတုမ်ႉယွၼ်ႈမိူၼ်ၵၼ်ၼၼ်ႉယဝ်ႉၼႆၶႃႈ။ ယဝ်ႉၵေႃႈ ထႅင်ႈတွၼ်ႈၼိုင်ႈ တီႈဢၼ်တိူဝ်ႉၶိူၵ်ႈၶႄႇၶဝ်ၼႆႉၼႆ မိူဝ်ႈဢွၼ်တၢင်းၼေႃႈ ၶႄႇၼႆႉ ၶဝ်မီးသုၼ်ႇလႆႈၽွၼ်းပၢင်ႈ ဢၼ်သိုဝ်ႉၼမ်ႉမၼ်း တၢင်းပွတ်းတွၼ်ႈဢီႇရၢၼ်းၶဝ်ႈမိူင်းၼႆႉၶႃႈၼႃႇ ၶဝ်ၵေႃႈလႆႈၶၼ်ထုၵ်ႇၶၼ်ပေႃးၸိူင်ႉၼႆၶႃႈၼႄႇ။ ပေႃးဝႃႈပဵၼ်ၵႂႃႇၸိူင်ႉၼႆယဝ်ႉၼႆၵေႃႈ ႁဵတ်းႁႂ်ႈၶႄႇၼႆႉ လႆႈၵႂႃႇႁႃသိုဝ်ႉၼမ်ႉမၼ်း တၢင်ႇတီႈတၢင်ႇတၢင်း ၶၼ်မၼ်းၵေႃႈ လႅပ်ႈတေၵႃႈလိူဝ်သေၼႆႉ ပဵၼ်ဝႆႉၸိူင်ႉၼႆၶႃႈ။ ၵမ်းၼႆႉ မႃးထႅင်ႈတွၼ်ႈၼိုင်ႈ ယွၼ်ႉၵွပ်ႈပိူဝ်ႈသင်လႄႈ မၼ်းႁဵတ်းႁႂ်ႈၶႄႇၶဝ်ၼၼ်ႉ လႆႈၼႃႈတႅၵ်ႇၵႂႃႇလႃႇ ပေႃးဝႃႈၼႆၸိုင်ၼႆ ယွၼ်ႉၵွပ်ႈပိူဝ်ႈဝႃႈ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉၶႃႈၼေႃႈ ၶႄႇၶဝ်ၼႆႉၵေႃႈ သမ်ႉလႆႈၶၢႆပၼ် ၶိူင်ႈႁႄႉၵင်ႈၽေး တၢင်းၵၢင်ႁၢဝ်ၼေႃႈ ၶႄႇၼႆႉ ၶၢႆပၼ်ဢီႇရၢၼ်း လႄႈတင်း ဝေႇၼေႇၸူႇဢေးလႃး ၸိူင်ႉၼႆၶႃႈၼႄႇ။ ၵူၺ်းၵႃႈဝႃႈ မၼ်းသမ်ႉဢမ်ႇႁႄႉၵင်ႈၽေးပၼ်လႆႈ ၸိူင်ႉၼႆၼႃႇ။ မိူၼ်ၸိူင်ႉၼင်ႇ တူဝ်ယၢင်ႇပိူင်တႅၵ်ႈမၼ်း မိူဝ်ႈပူၼ်ႉမႃး တီႈမိူင်းဝေႇၼေႇၸူႇဢေးလႃးၼၼ်ႉၶႃႈၼႃႇ ပိုၼ်ႉတီႈဢၼ်ၽူႈၼမ်းယူႇၼႆၵေႃႈ ၼႄႉၼွၼ်းၶႃႈၼေႃႈ ၶဝ်ၵေႃႈလႅပ်ႈတေသႂ်ႇဝႆႉ ၶိူင်ႈႁႄႉၵင်ႈၽေး တၢင်းၵၢင်ႁၢဝ် ဝႃႈသင်ဝႃႈ ႁဵတ်းၸိူင်ႉၼႆ။ ၵူၺ်းၵႃႈဝႃႈ တၢင်းၾၢႆႇဢမေႇရိၵၢၼ်ႇၶဝ်ၼႆၵေႃႈ လႆႈၶဝ်ႈၵႂႃႇပိုတ်ႇတိုၵ်းလႄႈ တီႉၺွပ်းတူဝ်ၽူႈၼမ်းမႃးလႆႈ လူၺ်ႈတီႈၸႂ်ႉၶၢဝ်းယၢမ်း ဢမ်ႇႁိုင်သင် ႁဵတ်းၸိူင်ႉၼႆၶႃႈၵူႈၵေႃႉ။ ပွၵ်ႈၵမ်းၼႆႉၵေႃႈၼႆ တၢင်းၾၢႆႇဢိတ်ႇသရေး လႄႈတင်းဢမေႇရိၵၢၼ်ႇ လႆႈႁူမ်ႈၵၼ်သေၵေႃႈ ၵႂႃႇတီႈမိူင်းဢီႇရၢၼ်းၼႆၵေႃႈ သမ်ႉၵႂႃႇထိုင်ၵႂႃႇတိူဝ်ႉတူဝ်ၽူႈၼမ်းသုင်သုတ်းၵမ်းလဵဝ် ႁဵတ်းၸိူင်ႉၼႆ။ ပိူၼ်ႈၵေႃႈဝႃႈ ႁဵတ်းသင်လႄႈ ၶိူင်ႈႁႄႉၵင်ႈဢႃႇၵႃႇသ တၢင်းၵၢင်ႁၢဝ် ဢၼ်လုၵ်ႉ ဢၼ်သိုဝ်ႉမႃးတီႈမိူင်းၶႄႇၼႆႉ ႁဵတ်းသင်လႄႈ မၼ်းၵႅတ်ႇၵင်ႈလႆႈႁႃႉ ၸိူင်ႉၼႆၼၼ်ႉၶႃႈၼႃႇ။ မိူဝ်ႈလဵဝ်ၼႆႉ တၢင်းၾၢႆႇၶႄႇၶဝ်ၵေႃႈ ဝူၼ်ႉၼမ်ၶမ်ၸႂ်မိူၼ်ၵၼ်ၶႃႈ။ ၶဝ်ၵေႃႈလႅပ်ႈတေမီးလွင်ႈၶိုၼ်း ၶူင်သၢင်ႈထတ်းတူၺ်း ၶိူင်ႈၸႂ်ႉၶူဝ်းတိုဝ်း ထႅၵ်ႉၼူဝ်ႇလူဝ်ႇၵျီႇၶဝ် ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈၼႄႇ။ ယဝ်ႉၵေႃႈ လၢႆလၢႆမိူင်း တီႈဢၼ်ပိူၼ်ႈသိုဝ်ႉၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း လုၵ်ႉတီႈမိူင်းၶႄႇၵႂႃႇၵေႃႈ ဝူၼ်ႉၼမ်ၶမ်ၸႂ်မိူၼ်ၵၼ်ၼႃႇဝႃႈ ၶိူင်ႈဢၼ်သိုဝ်ႉမႃးၸိူဝ်းၼႆႉၼႆႉ ၸွင်ႇႁမ်ႉတေၸၢင်ႈ ၸႂ်ႉၵၢၼ်ၸႂ်ႉငၢၼ်း ၵႅတ်ႇၶႄၽေးလႆႈႁႃႉ ဢမ်ႇၼၼ်ၵေႃႈ ၸွင်ႇတေၸၢင်ႈၸႂ်ႉၵၢၼ်လႆႈ ၸွမ်းၼင်ႇတီႈဢၼ်ႁဝ်း ၶႂ်ႈလႆႈၶႂ်ႈပဵၼ်ႁႃႉ သင်ႁႃႉၼႆၵေႃႈ ဢွၼ်ၵၼ်ဝူၼ်ႉၼမ်ၶမ်ၸႂ်ၵၼ်ဝႆႉယူႇၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉတႄႉၵေႃႈ ၶႃႈႁဝ်းလႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်သိုဝ်ႇၶၢဝ်ႇၼွၵ်ႈမိူင်း လၢႆႁွင်ႈၵၢၼ် ပေႃးယဝ်ႉၵေႃႈ ၵဵပ်းႁွမ်တွမ်တႅမ်ႈ ၼႆၼေႃႈ ၵေႃႈလႆႈပိုင်ႈတင်း AI ပႃးၼႆၶႃႈဢေႃႈ။ သင်ပီႈၼွင်ႉၶႃႈ ထွမ်ႇၵႂႃႇၶေႃႈလႂ်တွၼ်ႈလႂ် တီႈဝႃႈဢမ်ႇတႅၵ်ႇလႅင်း ဝႃႈသင်ဝႃႈႁဵတ်းၸိူင်ႉၼႆၶႃႈၼေႃႈ ၵေႃႈတွင်ႈထၢမ်မႃးလႆႈ ဢမ်ႇၼၼ်ၵေႃႈ ႁႃၶေႃႈမုၼ်းၽိူမ်ႉတိူမ်းလႆႈထႅင်ႈၼႆၶႃႈဢေႃႈ။ သင်ဝႃႈၶေႃႈမုၼ်းတီႈလႂ်တီႈမၼ်း တေလႆႈဝႃႈၸိူင်ႉႁိုဝ် မၼ်းလုတ်ႈၵႂႃႇႁႃႉသင်ႁႃႉၼႆၵေႃႈ ၽိူမ်ႉထႅမ်မႃးပၼ်သေၵမ်းၼႆၶႃႈၼေႃႈ။ မီးၸိူင်ႉႁိုဝ်ၵေႃႈ ၽိူမ်ႉထႅမ်ၶေႃႈမုၼ်းလႄႈ မူၼ်ႉမႄးမႃးပၼ်လႆႈၼႆၶႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။